မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 7 ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈတင်း SSPP ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈမိူင်းမိတ်ႈၼႆၼၼ်ႉသေ တေမႃးသိုပ်ႇလဝ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 7 ပီ 2022 ယၢမ်းဝၢႆးဝၼ်း ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တင်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁိမ်းဝၢၼ်ႈဢုမ် လႄႈ ဝၢၼ်ႈပုင်ႇၵၢင် ၼႂ်းဢိူင်ႇဝၢၼ်ႈပၢတ်ႇ ၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇၼႆယဝ်ႉ။ ၽူႈမီးၸၼ်ႉ SSPP ၵေႃႉၼိုင်ႈ ယိုၼ်ယၼ်လၢတ်ႈတီႈၽူႈတွႆႇႁွၵ်ႈဝႃႈ ပၢင်တိုၵ်းလႆႈပဵၼ်တႄႉ ၵူၼ်းမိူင်းၵေႃႈလၢတ်ႈဝႃႈ မီးၵူႈဝၢၼ်ႈ ပၢႆႈမႃးတၢင်းဝဵင်းၽွင်ယဝ်ႉဝႃႈၼႆ။ ၽူႈၶၢၼ်ပၢၵ်ႇ SSPP ၸဝ်ႈသိုၵ်းလူင်ၸၢႆးသူးတႄႉ လၢတ်ႈဝႃႈ လွင်ႈၼႆႉ ပႆႇႁူႉၶေႃႈမုၼ်းတႅတ်ႈတေႃး ပေႃးသဵင်ၵွင်ႈတႅၵ်ႇတႄႉ တိုၼ်းတေဢမ်ႇပၼ်တႅၵ်ႇတီႈလဵဝ်ဝႃႈၼႆ။ ပဵၼ်သိုၵ်းမၢၼ်ႈ ၶလယ 223၊ 276 လႄႈ ၶမယ 348 ဢဵၼ်ႁႅင်းမွၵ်ႈ 30 ပိုတ်းယိုဝ်း SSPP ဢွၼ်တၢင်း ပၢင်တိုၵ်းတႄႇမိူဝ်ႈၶၢဝ်းယၢမ်းဝၢႆးဝၼ်း 3 မူင်းထိုင် 4 မူင်းပၢႆ 40 မိၼိတ်ႉ ၽူႈမီးၸၼ်ႉ SSPP ၼၼ်ႉ လၢတ်ႈၼင်ႇၼႆ။ ႁၢင်လိူၼ်ၸုၼ်ႇပူၼ်ႉမႃးၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်း မုင်ႈၸူးတၢင်းၽၢႆႇႁွင်ႇဝဵင်းမိူင်းသူႈတင်းၼမ်။ မိူဝ်ႈဝႃးဝၼ်းထီႉ 30 လိူၼ်ထူၼ်ႈ 6 ပီ 2022 ၼႆႉ ၵႃးသိုၵ်းမၢၼ်ႈထႅမ်ႁႅင်းသိုၵ်း ၶိုၼ်ႈၸူးထႅင်ႈၵႃးသိုၵ်းပဵၼ်လၢႆလမ်း။ တပ်ႉ SSPP/SSA ဢၼ်သိုၵ်းမၢၼ်ႈၸႂ်ႉထွႆသၢမ်တပ်ႉၼၼ်ႉ တေပဵၼ်တီႈဝၢၼ်ႈလွႆၼႆ ၼိုင်ႈတီႈ လႄႈ တီႈမၢၼ်ႈဝဵင်းသွင်တီႈ ဢၼ်မီးတၢင်းၽၢႆႇႁွင်ႇဝဵင်း ၼႂ်းၸႄႈဝဵင်းမိူင်းသူႈ။ ၼႂ်းဝၼ်းထီႉ 30 လိူၼ်ထူၼ်ႈ 6 ပီ 2022 ၼႆႉ ႁႂ်ႈပဵၼ်ဝၼ်းလိုၼ်းသုတ်းၼႆလႄႈ ၵူၼ်းမိူင်းပိုၼ်ႉတီႈမႆႈၸႂ် ၵူဝ်ပဵၼ်ပၢင်တိုၵ်းဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈယူႇထုပ်ႉႁဝ်းၶႃႈ သီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။